ယွၼ်ႉသင်လႄႈ လႆႈတႄႇတင်ႈငဝ်ႈၸိုင်ႈလႂ်တႆးလႅင်း၊ ယွၼ်ႉသင်လႄႈ လႆႈၸတ်းႁဵတ်းဝၼ်းၵိူတ်ႇၸဝ်ႈႁေႃၶမ်းထႆး ၵူႈပီပီ။ ၵဵဝ်ႇၵပ်းလူၺ်ႈလွင်ႈၸတ်းႁဵတ်းဝၼ်းၵိူတ်ႇၸဝ်ႈႁေႃၶမ်းထႆးၼႆႉသေဢမ်ႇၵႃး လႆႈမီးပၼ်ႁႃလွင်ႈလႅၼ်လိၼ်ၵၼ်ဢိတ်းဢီႈ။ ယူႇတီႈလူင်ပွင်ၸိုင်ႈထႆး သင်ႇၽူႈၵွၼ်းတပ်ႉပႂ်ႉလႅၼ်လိၼ်မိူဝ်ႈပၢၼ်ၼၼ်ႉ သမ်ႉပေႃးလႆႈၶၢႆႉၼႃႈတီႈၼႆ ႁဝ်းၶႃႈမႃးထွမ်ႇငိၼ်းလဵပ်ႈႁဵၼ်းၸွမ်းၵၼ်ၵႂႃႇ။ ပေႃးၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်းႁဝ်းၶႃႈ လႆႈဢုပ်ႇဢူဝ်းၵၼ်တင်းၵူၼ်းမိူင်းႁဝ်းၶဝ်ယဝ်ႉၸိုင် ၸဵမ်ၵူၼ်းမိူင်းၵူၼ်းသိုၵ်း ၽွမ်ႉလႆႈၸႂ်ၵၼ်ယဝ်ႉၵေႃႈ ႁူဝ်ပဝ်ႈလူင် ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းႁဝ်း ၸင်ႇဝူၼ်ႉဝႃႈ ပေႃးဢမ်ႇမီးငဝ်ႈၸိုင်ႈၼႆႉဢမ်ႇလႆႈ၊ ပေႃးၼၼ်ၵေႃႈ ၸင်ႇၶဝ်ႈမႃးတၢင်းလႅၼ်လိၼ်တႆးထႆး မႃးထတ်းတူၺ်းၼႃႈလိၼ်ၵူႈတီႈတီႈ လိူၵ်ႈႁႃတီႈဢၼ်သၢင်ႇထုၵ်ႇသုတ်း မႃးတူၺ်းတီႈလွႆလမ် ပႆႇၶႅမ်ႉလႄႈ ၸင်ႇၵႂႃႇတူၺ်းတီႈလွႆတႆးလႅင်း။ လွႆတႆးလႅင်းၼႆႉ တူၺ်းတၢင်းၼႂ်းၵႂၢင်ႈ တူၺ်းတၢင်းၼွၵ်ႈၶဝ်ႈမႃးသမ်ႉၵႅပ်ႈ ပဵၼ်ဢွင်ႈတီႈသၢင်ႇထုၵ်ႇၶႅမ်ႉလႅပ်ႈ ၵိုင်ႇထုၵ်ႇတင်ႈပဵၼ်ငဝ်ႈၸိုင်ႈၼႆလႄႈ ဝၼ်းထီႉ 5 12 လိူၼ် 1999 ပဵၼ်ဝၼ်းတႄႇတင်ႈငဝ်ႈၸိုင်ႈလွႆတႆးလႅင်းၼႆယူႇယဝ်ႉ။ ပေႃးမႃးတႄႇတင်ႈငဝ်ႈၸိုင်ႈလွႆတႆးလႅင်းယဝ်ႉ ဝၼ်းထီႉ 5 12 လိူၼ် 1999 ၼၼ်ႉၵမ်းလဵဝ် လႆႈတႄႇၸတ်းႁဵတ်းပွႆးဝၼ်းၵိူတ်ႇၸဝ်ႈႁေႃၶမ်းၽူႈမီးၽူၼ်း။ ယွၼ်ႉသင်လႄႈလႆႈၸတ်း၊ ယွၼ်ႉႁၼ်ဝႃႈ ၸဝ်ႈႁေႃၶမ်းထႆး မၼ်းၸဝ်ႈပဵၼ်ၸိူဝ်ႉၶိူဝ်းတႆးၸဝ်ႈၼိုင်ႈ။ ၸဝ်ႈႁေႃၶမ်းထႆး ၼႂ်းၸိူဝ်ႉၶိူဝ်းတႆးႁဝ်းၼႆႉ ၵိုတ်းတီႈထႆး ၵိုတ်းမၼ်းၸဝ်ႈၼႆယဝ်ႉ။ ႁဝ်းၵိုင်ႇလီယုၵ်ႉယွင်ႈဢဝ်ၵုင်ႇမုၼ်မၼ်းၸဝ်ႈၼႆယဝ်ႉ။ မိူဝ်ႈၵေႃႇၸႃႉတႄႇၸႃႉႁဵတ်းပွႆးဝၼ်းယုၵ်ႉယွင်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ မၢင်ၸိူဝ်းဢမ်ႇပွင်ႇၸႂ် ဢမ်ႇႁၼ်လီၸွမ်းၵေႃႈမီး၊ ပႃးၸဵမ်ၵူၼ်းတႆး ၸုမ်းတႆးၼႂ်းၵဵင်းမႂ်ႇၸိူဝ်းၼႆႉၵေႃႈမီး။ သိုၵ်းထႆးၵေႃႈယင်းဝႃႈ ၸတ်းႁဵတ်းပွႆးဝၼ်းၵိူတ်ႇၸဝ်ႈႁေႃၶမ်းထႆးၼႆႉ မီးပႃႈၼႃႈပႃႈလင်ယူႇၼႆယူႇ။ ၵူၼ်းတႆးၶဝ်လၢတ်ႈယူႇၵေႃႈ ၶဝ်ဢမ်ႇပွင်ႇၸႂ်။ ၶႃႈၵေႃႈလႆႈဝႃႈ ဝၼ်းၼိုင်ႈၸဝ်ႉၸဝ်ႉ မိူဝ်းၼႃႈမႃး သူတေပွင်ႇၸႂ်ႁင်းၵူၺ်းၼႆ။ ၸတ်းႁဵတ်းပွႆးမႃးလႆႈၶၢဝ်းတၢင်း 3 ပီယဝ်ႉၵေႃႈ ယင်းတိုၵ်ႉမီးၵူၼ်းဢမ်ႇပွင်ႇၸႂ်ယူႇ။ ဝၢႆးသေမႃးတင်ႈငဝ်ႈၸိုင်ႈလွႆတႆးလႅင်းလႆႈ 5 ပီ မႅၼ်ႈၼႂ်းပီ 2005 ၽွင်းမိူဝ်ႈလဵဝ်ၵၼ်တင်းသိုၵ်းဝႃႉမႃးတိုၵ်းလွႆတႆးလႅင်း သိုၵ်းထႆးၼႄဝႃႈ တီႈႁဝ်းယူႇၼႆႉ ပဵၼ်ၼႂ်းလႅၼ်လိၼ်ထႆးၼႆသေ လိုပ်ႈႁႂ်ႈၶၢႆႉလိုၵ်ႉ ၶဝ်ႈမႃးၼႂ်းလႅၼ်လိၼ်တႆး ၶဝ်ႈမႃးၼႂ်းလိၼ်တႆး။ ၶႃႈၸင်ႇဝႃႈႁင်းၽူႈၵွၼ်းသိုၵ်းၶဝ်ဝႃႈ ႁဝ်းဢမ်ႇၸႂ်ႈတိုၵ်ႉမႃးယူႇတီႈၼႆႈ၊ ႁဝ်းမႃးယူႇလႆႈ 5 ပီယဝ်ႉ ႁဵတ်းသင်လႄႈၸႂ်ႉႁဝ်းၶၢႆႉမိူဝ်ႈလဵဝ်။ မၼ်းၸင်ႇဝႃႈ ၽႅၼ်ႇလိၼ်ထႆးၼႆႉ ၼိဝ်ႉလဵဝ်ၵေႃႈ ဢမ်ႇပၼ်ၽူႈၶဵၼ်လႆႈ ဝႃႈၼႆႁင်းၶႃႈ။ ၶႃႈၵေႃႈၸင်ႇၶိုၼ်းဝႃႈႁင်းမၼ်း ဝႆႉၶႃႈပဵၼ်ၽူႈၶဵၼ်ၼႆ ပေႃးၼၼ် ဢမ်ႇပဵၼ်သင်၊ ပေႃးတိုၵ်းဝႃႉယဝ်ႉၵေႃႈ လူဝ်ႇတိုၵ်းထႆးၵေႃႈလႆႈ ၶႃႈဝႃႈၼႆ။ ၵမ်းလိုၼ်းမႃး မၼ်းၸင်ႇၶိုၼ်းပိၼ်ႇၶိုၼ်းၵႂၢမ်းမၼ်းဝႃႈ ဢမ်ႇဝႃႈၸိူင်ႉၼၼ်။ ႁူဝ်ပဝ်ႈလူင် ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းႁဝ်း ၸင်ႇၶိုၼ်းဝႃႈႁင်းမၼ်းဝႃႈ ဢၼ်ႁဝ်းယုမ်ႇယမ်ၶုၼ်ႁေႃၶမ်းၼႆႉ မၼ်းဢွၵ်ႇမႃးတီႈၸႂ် ႁၼ်ဝႃႈမၼ်းၸဝ်ႈပဵၼ်မိူၼ်ၼင်ႇၶုၼ်ၽီ မႃးႁဵတ်းသၢင်ႈပၼ်ဝၢၼ်ႈမိူင်း ဢမ်ႇလိူၵ်ႈတူၺ်းၸိူဝ်ႉၸၢတ်ႈၸိူဝ်ႉၶိူဝ်းသင်၊ မၼ်းၸဝ်ႈပဵၼ်တီႈလီယိူင်ႈလႄႈ ပဵၼ်တီႈလီဢဝ်ၵုင်ႇဢဝ်မုၼ်တင်းၼမ်။ ယွၼ်ႉသင်လႄႈ ၸင်ႇလႆႈၼပ်ႉယမ်မၼ်းၸဝ်ႈ။ တီႈဢၼ်ႁဝ်းယုမ်ႇယမ်ၼႆႉ ဢမ်ႇၸႂ်ႈလႆႈဝႃႈ ႁဝ်းၵူဝ်သူတိုၵ်းႁဝ်းလႄႈ ႁဝ်းယုမ်ႇယမ် သူတိုၵ်းႁဝ်း ႁဝ်းၵေႃႈယုမ်ႇယမ်ၼပ်ႉထိုဝ်ၶုၼ်ႁေႃၶမ်းယူႇ။ လွင်ႈဢၼ်ႁဝ်းယုမ်ႇယမ်ၶုၼ်ႁေႃၶမ်း မၼ်းဢမ်ႇလူတ်းယွမ်း လွင်ႈဢၼ်ႁဝ်းယုမ်ႇယမ်ၶုၼ်ႁေႃၶမ်း လႄႈ လွင်ႈသူတေတိုၵ်းႁဝ်းၼႆႉ မၼ်းပဵၼ်ၵေႃႉလွင်ႈလွင်ႈ။ ႁဝ်းႁဵတ်းပွႆးယုၵ်ႉယွင်ႈၶုၼ်ႁေႃၶမ်းမိူဝ်ႈၼႆႉ မိူဝ်ႈၽုၵ်ႈႁဝ်းတိုၵ်းၵၼ်ၵေႃႈလႆႈ ဝႃႈၼႆ။ ထဵင်ၵၼ်တင်းသိုၵ်းထႆး ၼၵ်ႉၶၢဝ်ႇ ၵူၼ်းဢဝ်ၶၢဝ်ႇ မီးၸွမ်းၵၼ်တီႈၼၼ်ႈလႄႈ ဢဝ်ၵႂႃႇတႅမ်ႈၶၢဝ်ႇ ႁဵတ်းပဵၼ်ၶၢဝ်ႇသေ ႁဵတ်းႁႂ်ႈၽူႈၵွၼ်းသိုၵ်းၵေႃႉၼၼ်ႉ ၺႃးၶၢႆႉပႅတ်ႈၼႆယူႇယဝ်ႉ။ ပေႃးမႃးတင်ႈငဝ်ႈၸိုင်ႈလွႆတႆးလႅင်းယဝ်ႉ ၼင်ႇႁိုဝ်ၸုမ်းမီးၵွင်ႈၵၢင်ႇ ၸွမ်းလႅၼ်လိၼ်ၼႆႉ ပေႃးတေပဵၼ်ဢူၺ်းလီၵၼ် ၸၢင်ႈၸွႆႈၵမ်ႉထႅမ်ၵၼ် သင်ၸိူဝ်ႉဝႃႈမီးပၢင်တိုၵ်းယႂ်ႇမႃးၼႆ ပေႃးၽၢႆႇၼိုင်ႈတၢင်းၼိုင်ႈ လူဝ်ႇတၢင်းၸွႆႈထႅမ်ႁႅင်းသိုၵ်းၸိုင် ၸၢင်ႈၸွႆႈၵၼ်လႆႈ မီးၶေႃႈယိူင်းဢၢၼ်းၼင်ႇၼႆသေ ၼႂ်းပီ 2003 ၸင်ႇၵပ်းသိုပ်ႇၸူး ၼိုင်ႈ တပ်ႉသိုၵ်းၶျၢင်း၊ သွင် တပ်ႉသိုၵ်းၶၢင် KIA၊ သၢမ် တပ်ႉသိုၵ်းယၢင်းၽိူၵ်ႇ KNU၊ သီႇ တပ်ႉသိုၵ်းယၢင်းလႅင် KNPP၊ ႁႃႈ တပ်ႉသိုၵ်းယၵ်ႉၶႅင်ႇ ဢရၵ်ႉၵၼ်ႇ၊ ႁူၵ်း တပ်ႉသိုၵ်းလုၵ်ႉၽိုၼ်ႉၸိုင်ႈတႆး RCSS/SSA။ ၼႂ်းႁူၵ်းၸုမ်းၼႆႉ တိတ်းတေႃႇၼႂ်းထႃႇၼ ဢၼ်ပဵၼ်တူဝ်တႅၼ်းၸႄႈမိူင်း တင်းႁူၵ်းၸႄႈမိူင်း ႁႂ်ႈလႆႈမႃးၶဝ်ႈႁူမ်ႈၵၼ်တင်းႁူၵ်းၸုမ်း ၶဝ်ႈပဵၼ်ဢူၺ်းလီမႁႃႇမိၵ်ႈ ႁူမ်ႈႁွမ်းၶၢဝ်ႇၵၼ် ၸွႆႈထႅမ်ၵၼ်တၢင်းၵၢၼ်မိူင်းလႄႈၵၢၼ်သိုၵ်းၼႆသေ ၵမ်းၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းႁူၵ်းၸုမ်း ႁူၵ်းၸႄႈမိူင်း သူင်ႇတူဝ်တႅၼ်းၶိုၼ်ႈၽိုၵ်းၽွၼ်ႉသွၼ်ၵၢၼ်သိုၵ်းႁူမ်ႈၵၼ် တီႈငဝ်ႈၸိုင်ႈလွႆတႆးလႅင်း တႃႇၶၢဝ်းတၢင်း 6 လိူၼ် ႁွင်ႉဝႃႈ ႁူၵ်းၸုမ်းၽိုၵ်းသိုၵ်း ၽွမ်ႉႁူမ်ႈတိုၵ်းလုၵ်ႉၽိုၼ်ႉၼႆယဝ်ႉ။ ၵၢၼ်ၽွမ်ႉႁူမ်ႈပွၵ်ႈၵမ်းၼႆႉ လႆႈဝႃႈပဵၼ်ၵၢၼ်ၽွမ်ႉႁူမ်ႈၼႂ်းမူႇၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇႁူၵ်းၸုမ်း ႁူၵ်းၸႄႈမိူင်း မႃးႁူမ်ႈၵၼ် ၽိုၵ်းသိုၵ်းႁူမ်ႈၵၼ် ပွၵ်ႈဢွၼ်တၢင်းသုတ်း ၼႂ်းပိုၼ်းၵၢၼ်လုၵ်ႉၽိုၼ်ႉ ၼႂ်းမိူင်းႁူမ်ႈတုမ်မၢၼ်ႈၼႆယဝ်ႉ။ ၼႂ်းပပ်ႉဢၼ်ၸွမ်သိုၵ်းလူင်ယွတ်ႈသိုၵ်းႁဝ်းၶႃႈ တႅမ်ႈလၢတ်ႈၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်း သင်ဝႃႈဝီႇတီႇဢူဝ်ႇႁူဝ်ၼႆႉ ပၼ်ပိုၼ်ႉႁူႉၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈ မီးမႃးပဵၼ်မႃးၸိူင်ႉႁိုဝ်လၢႆလၢႆၼႆ သင်ဝႃႈမၼ်းမီးၽွၼ်းလီတႃႇပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ယူႇၼႆၵေႃႈ ယႃႇလိုမ်းတိတ်းတၢမ်း လၢႆႉ သျႄး ပၼ်ၶွင်ႉယွတ်ႈဢိၼ်းၼႆႉသေၵမ်းၶႃႈ။ ၵမ်းလိုၼ်းသုတ်း ႁႂ်ႈပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ယဝ်ႉသေဢမ်ႇၵႃး ႁႂ်ႈႁူႉၸၵ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်းၶႃႈ ၵႂႃႇၶၢဝ်းၼႃႈသေၵမ်းၼႆ ၶႂ်ႈတိုၵ်းသူၼ်းထိုင်ၼင်ႇၼႆၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။